ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉတႆးႁဝ်း မႂ်ႇသုင်ၶႃႈၼေႃႈ။ မိူဝ်ႈဝႃးၼႆႉ ႁဝ်းၶႃႈတေလႆႈႁၼ် သိုၵ်းပဢူဝ်းၼႆၶႃႈၼေႃႈ PNO PNA ၼႆၶႃႈၼေႃႈ ပဢူဝ်းပျီႇတူႉၸိတ်ႉ ဢူးဢွင်ႇၶမ်းထီႇၼႆၶႃႈၼေႃႈ။ ဢူးဢွင်ႇၶမ်းထီႇၼႆႉ ပဵၼ်ၽူႈၼမ်းၶဝ်ၼႆၶႃႈၼေႃႈ။ ဢၼ်ၼႆႉပဵၼ်ပျီႇတူႉၸိတ်ႉပဢူဝ်းၼႆၶႃႈၼေႃႈ ဢၼ်ယူႇၽၢႆႇမၢၼ်ႈ မိၼ်းဢွင်ႇလၢႆႇၶႃႈၼေႃႈ။ ပဢူဝ်းၼႆႉ မၼ်းၵေႃႈတေမီးသွင်ၸုမ်းၼႆၶႃႈၼေႃႈ။ ပဢူဝ်းၽိူၵ်ႇလႄႈ ပဢူဝ်းလႅင်ၼႆၶႃႈၼေႃႈ။ ပဢူဝ်းလႅင်ၼႆႉ ပဵၼ်ၸုမ်းၶုၼ်တူႇလိင်ႇလႄႈ ၶုၼ်ဢူၵ်ႉၵႃႇၶဝ်ၼႆၶႃႈၼေႃႈ။ ငဝ်ႈၸိုင်ႈၶဝ်ၼႆႉ ယူႇတၢင်းမိူင်းတႆးပွတ်းၸၢၼ်း တၢင်းမွၵ်ႇမႆႇၼႆႉၼႆၶႃႈၼေႃႈ။ ယဝ်ႉၵေႃႈ ပဢူဝ်းၽိူၵ်ႇၶႃႈ ပဵၼ်ဢူးဢွင်ႇၶမ်းထီႇ ပဵၼ်ငဝ်ႈၸိုင်ႈမၼ်းၼႆၶႃႈၼေႃႈ ပဵၼ်ၽူႈၼမ်းမၼ်းၼႆၶႃႈၼေႃႈ။ ႁဝ်းၶႃႈတေလႆႈႁၼ်မိူဝ်ႈဝႃးၶႃႈၼေႃႈ ပဢူဝ်းၽိူၵ်ႇၼႆၶႃႈၼေႃႈ ဢွင်ႇၶမ်းထီႇၶဝ်ၶႃႈၼေႃႈ ဢဵၼ်ႁႅင်းၵူၼ်းၼႆႉ မွၵ်ႈမိုၼ်ႇပၢႆၼႆၶႃႈၼေႃႈ ၶဝ်သွၼ်ၵၢၼ်သိုၵ်းၶဝ်ယဝ်ႉယဝ်ႉၼႆၶႃႈၼေႃႈ။ ၼႆၵေႃႈ ၶဝ်ႁဵတ်းဢွင်ႇပွႆးမၼ်းၼႆၶႃႈၼေႃႈ လႆႈဝႃႈ ၶိုၵ်ႉၶႅမ်ႉတႄႉတႄႉၶႃႈၼေႃႈ မီးၼမ်တႄႉတႄႉ။ မၼ်းၶိုၵ်ႉၶႅမ်ႉၸိူင်ႉႁိုဝ်ၼႆ ၼင်ႇႁိုဝ်ပေႃးတေၶေႉၶဵင်ႇႁႅင်းတပ်ႉပွင်းၸုလႆႈၼႆၶႃႈၼေႃႈ။ ၶေႉၶဵင်ႇဢဵၼ်ႁႅင်းတပ်ႉပွင်းၸု တပ်ႉယႃႈမိူင်းလူႉ ၶဝ်ၵေႃႈလူင်းမႃးတၢင်းလွၵ်ႉၸွၵ်ႇဢၢင်ႇတေႃးၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶူဝ်းၶဵဝ်ၵႂႃႇပၢင်းမႃးၶႃႈၼေႃႈ ၵႂႃႇပၢင်းပိူၼ်ႈမႃး ၼင်ႇႁိုဝ်ပိူၼ်ႈပေႃးတေမႃးဢဝ်မိူင်းတႆးႁဝ်းၶႃႈလႆႈ မိူင်းတႆးပွတ်းပိုၼ်ႉၶႃႈၼေႃႈ ဢမ်ႇဝႃႈမိူင်းတႆးပွတ်းဢွၵ်ႇလႄႈပွတ်းတူၵ်းၼႆၶႃႈၼေႃႈ ပွတ်းႁွင်ႇလႄႈပွတ်းၸၢၼ်းၼႆၶႃႈၼေႃႈ။ ၶူဝ်း SSPP ၶူဝ်းၶဵဝ်ဝၢၼ်ႈႁႆးႁဝ်းၶႃႈၵေႃႈ ၵႂႃႇပဵၼ်ၶူဝ်ပဵၼ်ႁၢဝ်ႁႄ ဢဝ်မွၵ်ႇယႃႈငိုၼ်းမွၵ်ႇယႃႈၶမ်း ၵႂႃႇပၢင်းဢဝ်တပ်ႉပွင်းၸုၶဝ် တၢင်းဢွၵ်ႇၶူင်းမႃးၼႆၶႃႈၼေႃႈ ၵႂႃႇပၢင်းဢဝ်ပေႃႈထဝ်ႈၶဝ်မႃးၼႆၶႃႈၼေႃႈ မႃးတၢင်းတူၵ်းၶူင်း ၼင်ႇႁိုဝ်တေမႃးတႅပ်းမႆႉတႅပ်းတွၵ်ႇ ၶုတ်းႁႄႈၶုတ်းၶမ်း ၶုတ်းထၢၼ်ႇႁိၼ်ၵူႈမဵဝ်းမဵဝ်းၼႆၶႃႈၼေႃႈ တေႃႉတၢင်ႇၶဝ်ႈၵႂႃႇၶၢႆၼႂ်းမိူင်းၶႄႇႁႄလႄႈ တေလႆႈသိုဝ်ႉၵွင်ႈၵၢင်ႇလၢၵ်ႈၼၢၵ်ႈမႃး တႃႇတေလႆႈမႃးၽဵဝ်ႈမူၺ်ႉၸိူဝ်ႉၶိူဝ်းတႆးႁဝ်းၶႃႈၶိုၼ်းၼႆၶႃႈၼေႃႈ။ ၵူၺ်းၵႃႈ ပဢူဝ်းဢွင်ႇၶမ်းထီႇၶဝ်ၵေႃႈ ဢမ်ႇၶျေႃႉၼႆၶႃႈၼေႃႈ တႃႇတေလိုပ်ႈတိုၵ်းၶိုၼ်း တပ်ႉပွင်းၸု တပ်ႉယႃႈမိူင်းလူႉၶဝ်ၼႆႉ ဢဵၼ်ႁႅင်းၵူၼ်းမိုၼ်ႇပၢႆၼႆၶႃႈၼေႃႈ ဢဵၼ်ႁႅင်းၵူၼ်းမိုၼ်ႇပၢႆၼႆႉ ၶဝ်ၵေႃႈၶွတ်ႇၽွတ်ႈၶႅမ်ႉလႅပ်ႈလဵပ်ႈလွႆႉ သွၼ်ၵၢၼ်သိုၵ်းလီငၢမ်းၼႆၶႃႈၼေႃႈ။ ယၢမ်းလဵဝ်ၵေႃႈ တေလႆႈယိပ်းၵွင်ႈႁႅဝ်လႄႈ ပႂ်ႉၵႅတ်ႇၶႄႁႄႉၵင်ႈ မိူင်းတႆးပွတ်းၸၢၼ်းၼႆၶႃႈၼေႃႈ ဝဵင်းတူၼ်ႈတီး ႁူဝ်ပူင်း မိူင်းပွၼ်ၶႃႈၼေႃႈ လွၵ်ႉၸွၵ်ႇဢၢင်ႇတေႃးၶႃႈၼေႃႈ ၵုၼ်ပွၼ်သၼဵၼ်း ၵူႈတီႈၵူႈတၢင်းၼႃႇ တေပႂ်ႉၸွႆႈၶူဝ်းလၢႆးၼၼ်ႉၶႃႈၼႃႇ တေပႂ်ႉၸွႆႈၶူဝ်းလၢႆးႁဝ်းၶႃႈၼႆၶႃႈၼေႃႈ တင်းတပ်ႉဢၼ်ၼႆႉၶႃႈၼႃႇ ဢူးဢွင်ႇၶမ်းထီႇလႄႈတင်းၶူဝ်းလၢႆးၶဝ်ၶႃႈၼေႃႈ ၼင်ႇႁိုဝ်ပေႃးတေလႆႈ ၶဝ်ၵေႃႈယၢမ်ႈယူႇႁူမ်ႈႁွမ်းၵၼ်မႃးႁိုင်ယဝ်ႉၶႃႈလူးၼေႃႈ တင်းၶူဝ်းလၢႆးလႄႈတင်းဢွင်ႇၶမ်းထီႇၶဝ်ၼႃႇ ၶဝ်ၵေႃႈတူင်ႉၼိုင်ၵႂႃႇမႃးၸွမ်းၵၼ်ယူႇ။ ႁဝ်းၶႃႈတေလႆႈႁၼ် ဢဵၼ်ႁႅင်းၵူၼ်းမိုၼ်ႇပၢႆ ၶိုၵ်ႉၶႅမ်ႉတႄႉတႄႉၼႆၶႃႈၼေႃႈ။ ၵမ်းၼႆႉၵေႃႈ လူဝ်ႇယိပ်းလဝ်းယိပ်းၵၼ်းမၼ်းႁႅဝ် တပ်ႉပွင်းၸုပူၼ်ႉပႅၼ်ၼႃႈလိၼ်မႃးမိူဝ်ႈလႂ်ၵေႃႈ တူပ်ႇပႅတ်ႈမိူဝ်ႈၼၼ်ႉၼႆၶႃႈၼေႃႈ။ တပ်ႉပွင်းၸု တပ်ႉယႃႈမိူင်းလူႉ တပ်ႉပွင်းၸု တပ်ႉယႃႈမိူင်းလူႉၼႆႉ ၵႂႃႇၽႅဝ်ၵႃႈလႂ်ၵေႃႈ ဝၢၼ်ႈမိူင်းႁၢမ်းၵၼ်ၼၼ်ႉၶႃႈ ပီႈၼွင်ႉၶဝ်။ မုၼ်ၸဝ်ႈၵေႃႈဢမ်ႇၵိုတ်း မုၼ်ၸဝ်ႈၵေႃႈယိုဝ်းတၢႆ ၵူၼ်းႁိူၼ်းၵူၼ်းလမ်ၵေႃႈ ၵႂႃႇမၢပ်ႇၼႄး ပိူၼ်ႈဝႃႈ ၵၢင်မၢၵ်ႇႁၢင်ႈမၢၵ်ႇၼႆ ဢဝ်ယၢင်ႈၾႆးတိၵ်းတိၵ်းၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းဝၢၼ်ႈၶျၢင်းၼႆၶႃႈ ၸႂ်ႉၵူၼ်းပႂ်ႉဝၼ်းပၼ်ၶဝ် ပႂ်ႉယၢမ်းပၼ်ၶဝ်ၼႆ ၶဝ်ၵူဝ်တၢႆၼႃႇ။ တူဝ်ၶဝ်ဢမ်ႇႁတ်းမႃးပႂ်ႉ ႁမ်ႉဝႃႈ ၵႂႃႇၸႂ်ႉၵူၼ်းဝၢၼ်ႈပႂ်ႉ ၵူၼ်းဝၢၼ်ႈၸမ်မီးၵွင်ႈမီးၵၢင်ႇ မီးလၢၵ်ႈၼၢၵ်ႈတႄႉ ပႂ်ႉႁဵတ်းသင်ၼေႃႈ။ ၶဝ်ၼၼ်ႉၼႃႇ လူဝ်ႇဢဝ်ႁူမ်ႇလူမ်ႈပၼ်ၵူၼ်းမိူင်း သမ်ႉၸႂ်ႉၵူၼ်းမိူင်း ၵႂႃႇႁူမ်ႇလူမ်ႈပၼ်ၶဝ်။ ပေႃးၶီႇလူတ်ႉၶီႇၵႃးပူၼ်ႉၵႂႃႇၵမ်းၼိုင်ႈၼႆ ဢမ်ႇလႆႈယိၼ်းသဵင်မၢၵ်ႇတႅၵ်ႇဝႃႈ ၶဝ်ၵေႃႈထၢႆႇဢဝ်မၢၵ်ႇထိုမ်းၶဝ်ၵႂႃႇၼႂ်းယုမ်ႉႁေၵေႃႈ ႁမ်ႉဝႃႈမၢၵ်ႇတႅၵ်ႇ ၶူဝ်းလၢႆးၶဝ်မႃးႁၢင်ႈၵၢင်မၢၵ်ႇၼႆ ႁမ်ႉၶိုၼ်းမႃးငႅပ်ႈဢဝ်ၵူၼ်းပႂ်ႉယၢမ်းၸိူဝ်းၼၼ်ႉ ၵူၼ်းပႂ်ႉဝၼ်းၸိူဝ်းၼၼ်ႉ ငႅပ်ႈၵႂႃႇႁႃ ၵႂႃႇၸႂ်ႉပႂ်ႉတပ်ႉၶဝ် ၵႂႃႇႁဵတ်းတပ်ႉႁဵတ်းတႃႇ တတ်းယိူဝ်ႈတတ်းယႃႈႁႂ်ႈၼႆႉ ႁႂ်ႈၼႆႉ မိူဝ်ႈလဵဝ်ၼႆႉ ၼႂ်းသိုၵ်းတႆးဝၢၼ်ႈႁႆးၼႆႉ ဢဵၼ်ႁႅင်းသိုၵ်းၶဝ်ဢမ်ႇပေႃးၼမ်ဢေႃႈၶႃႈ ပီႈၼွင်ႉၶဝ် ငႅပ်ႈဢဝ်ၵူၼ်းပႂ်ႉယၢမ်း ၵူၼ်းပႂ်ႉဝၼ်းၵႂႃႇ ႁႂ်ႈၼႆတိၵ်းတိၵ်းဢႃႈၼႃႇ။ ပေႃး မႄႈယိင်းဢမ်ႇၵိုတ်း ငႅပ်ႈၵႂႃႇ ပေႃးၽူဝ်မၼ်းၵႂႃႇပုတ်ႈၵေႃႈ လႆႈပွႆႇမေးမၼ်းမႃးၼႆ ၽူဝ်ၼႆႉ ငႅပ်ႈၵႂႃႇတင်းလိပ်းတင်းလႅင်းဢႃႈ။ ၵွပ်ႈပိူဝ်ႈဝႃႈ မၼ်းမီးသိုၵ်းၼမ်ဢႃႈ ၼႂ်းဝၢၼ်ႈႁႆး မၼ်းမီးသိုၵ်းၼမ်ဢႃႈၼႆ သမ်ႉၵႂႃႇႁွင်ႉဢဝ်သိုၵ်းပိူၼ်ႈမႃးၼုင်ႈၶူဝ်းမၼ်းၼႃႇ။ ၵႂႃႇႁွင်ႉဢဝ်ပိူၼ်ႈမႃးၼုင်ႈၶူဝ်းမၼ်းၼႆၼႆ ထႅင်ႈဢိတ်းၵေႃႈ ပိူၼ်ႈၵေႃႈတေၽဵဝ်ႈပႃးမၼ်းၼၼ်ႉၶႃႈၼႃႇ ပီႈၼွင်ႉႁဝ်းၶဝ်ၶႃႈၼႃႇ။ မၼ်းပဵၼ်ၸိူင်ႉၼႆ ႁဝ်းၶႃႈလႆႈႁၼ် တပ်ႉသိုၵ်းပဢူဝ်းၶဝ် ဢူးဢွင်ႇၶမ်းထီႇၶဝ် ၵႅၼ်ႇၶႅင်ႁၢင်ႈယႂ်ႇမႃးၸိူင်ႉၼႆၵေႃႈ ယိၼ်းၸူမ်းၸွမ်းယူႇၶႃႈၼေႃႈ။ တေလႆႈပႂ်ႉၵႅတ်ႇၶႄႁႄႉၵင်ႈ မိူင်းတႆးပွတ်းၸၢၼ်း မိူၼ်ၸိူင်ႉ ဢွင်ႇၶမ်းထီႇၶဝ် ၶုၼ်ဢူၵ်းၵႃႇၶဝ် ၸိူဝ်းၼႆႉၵေႃႈ သမ်ႉပဵၼ်တပႄးတပွင်းၸူးၼႆႉၼႃႇ။ ဢဝ်မွၵ်ႇယႃႈငိုၼ်း မွၵ်ႇယႃႈၶမ်း မွၵ်ႇယႃႈၶဝ်ႈတႅၵ်ႇ ႁႂ်ႈၵႂႃႇပၢင်းတပွင်းၸူးၶဝ်မႃး ၽဝ်ဝၢၼ်ႈၽဝ်မိူင်း တႆးပွတ်းၸၢၼ်းၼၼ်ႉၶႃႈၼႃႇ ပီႈၼွင်ႉၶဝ်။ တၢင်းသီႇသႅင်ႇပၢင်လွင်းၼႆႉ ႁၼ်ယူႇၼၼ်ႉၶႃႈလူး။ ႁမ်ႉၵၼ်တင်းမၢၼ်ႈၼႆႉ ၵမ်းလိုၼ်းသုတ်းမႃး မိူင်းသီႇသႅင်ႇၼႆႉ လၢပ်ႈၶၢပ်ႈပဵၼ်ၼႃႈၵွင် ၽႂ်ၵေႃႈသမ်ႉဢဝ်ပုၼ်ႈၽွၼ်းမၼ်းၶႃႈၼေႃႈ။ ၽႂ်ၵေႃႈသမ်ႉဢဝ်ပုၼ်ႈၽွၼ်း ၵႅတ်ႇၶႄၵၢင်ၵူၼ်းမိူင်းၼႆ။ ဝၼ်းမိူဝ်ႈၼႆႉ ႁဝ်းၶႃႈႁၼ် သိုၵ်းဢွင်ႇၶမ်းထီႇၶဝ် ၼမ်မွၵ်ႈၼၢႆးၵေႃႈလီယူႇၶႃႈ။ ပႂ်ႉၵႅတ်ႇၶႄၵၢင်မိူင်း တႆးပွတ်းၸၢၼ်းၶႃႈၼေႃႈ။ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။